တႆးၼင်ႇၵၼ်တိုၵ်းၵၼ် တႆးၵေႃႈၼင်ႇၵၼ်ဢဝ်ၵၼ်တၢႆ ဢၼ်တၢႆၵေႃႈပဵၼ်တႆး လုၵ်ႈမေးတႆးတင်းမူတ်း။ ၵွပ်ႈၼႆလႄႈ တေလႆႈဝႃႈ ၶဝ်သွင်ၸုမ်းၼႆႉ မၼ်းၸႂ်ႈ တပ်ႉသိုၵ်းပုၼ်ႈတႃႇၸၢဝ်းၶိူဝ်းတႆး တွင်းၶဝ်ပဵၼ်တပ်ႉသိုၵ်း ဢၼ်ပုၼ်ႈမိူင်းတႆးႁႃႉ တေၵႅတ်ႇၶႄၵၢင်မိူင်းတႆးႁႃႉၼႆၵေႃႈ ဢမ်ႇၸႂ်ႈၶႃႈ။ ဢၼ်ၶဝ်တိုၵ်းၵၼ်ယူႇၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇတေၵႅတ်ႇၶႄႁႄႉၵင်ႈ မိူင်းတႆး ၽႅၼ်ႇလိၼ်မိူင်းတႆး။ ႁဝ်းလႆႈႁူႉဝႃႈ ၶဝ်မႃးႁိမ်ၼႃႈလိၼ်ၵၼ် ဢွင်ႈတီႈၵၼ်ၼႆႉၶႃႈ။ ၶဝ်မႃးႁိမ်ၵၼ်ၶႃႈ၊ မႃးႁိမ်တီႈမိူင်းတႆးပွတ်းႁွင်ႇ တီႈဢွင်ႈမိူင်းတႆးပွတ်းႁွင်ႇ ပွတ်းၸၢၼ်းၼေႃႈ။ ဢၼ်ဢွင်ႈတီႈယူႇ SSPP ၼႆႉၵေႃႈ RCSS ၶဝ် ၶိုၼ်ႈတိုၵ်း သိမ်းဢဝ် ႁႂ်ႈလႆႈပဵၼ်ဢွင်ႈတီႈၶဝ်၊ ၶဝ်ပွင်ငမ်း ၶဝ်ဢုပ်ႉပိူင်ႇ ၶဝ်ယူႇ ပဵၼ်ၼႃႈလိၼ်ၶဝ်။ တီႈယူႇ SSPP ၼႆႉ RCSS ၼႆႉၵေႃႈ SSPP ၶိုၼ်ႈလေႃႇၶိုၼ်ႈတိုၵ်းၼေႃႈ။ ဢၼ်ၼႆႉၵေႃႈ ၶႂ်ႈလႆႈဢွင်ႈတီႈၽႅၼ်ႇလိၼ် ပုၼ်ႈတႃႇၶဝ်တေယူႇပွင်ငမ်းဢုပ်ႉပိူင်ႇ ၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼႆလႄႈ လႆႈႁၼ်ဝႃႈ ၶဝ်ၵေႃႈႁိမ်ၼႃႈလိၼ်ၵၼ် ႁိမ်ၽႅၼ်ႇလိၼ်ၵၼ်ၵူၺ်းၶႃႈ။ မၼ်းၸႂ်ႈဝႃႈ တိုၵ်းၵၼ်ႁိမ်ဢဝ်မိူင်းတႆးၶႃႈ၊ ၸႂ်ႈမိူင်းတႆးပတ်းပိုၼ်ႉတင်းမူတ်းၶႃႈ။ ႁိမ်ၵၼ်ၽႅၼ်ႇလိၼ်ဢိတ်းဢိတ်းဢွတ်းဢွတ်းၼေႃႈ ဢၼ်မီးၵၼ်ၼိူဝ်လွႆၸိူဝ်းၼႆႉ ၶဝ်ယင်းၽွင်းငမ်းဢုပ်ႉပိူင်ႇလႆႈ မိူင်းတႆး ဝၢၼ်ႈသူၼ်ၼေႃႈ မၼ်းၼင်ႇဝႃႈ တွင်ႇၵျီး ၵဵင်းတုင် လႃႈသဵဝ်ႈ မူႇၸေႊ ၼမ်ႉၶမ်း ၵျွၵ်ႉမႄး သီႇပေႃႉ ၸိူဝ်းၼႆႉၼေႃႈ ဢၼ်ၶဝ်ၽွင်းငမ်းဢုပ်ႉပိူင်ႇၼၼ်ႉ ယင်းပႆႇမီးသေတီႈၶႃႈ။ ၼႂ်းဝၢၼ်ႈၼႂ်းဝဵင်းၸိူဝ်းၼႆႉ ၶဝ်ၽွင်းငမ်းဢုပ်ႉပိူင်ႇ ၶဝ်ၵေႃႈၽွင်းငမ်းဢုပ်ႉပိူင်ႇၼိူဝ်လိၼ် ၼိူဝ်ထိူၼ်ႇၼေႃႈ တီႈဢွင်ႈတီႈၶဝ်ၼိူဝ်လွႆၸိူဝ်းၼႆႉ။ ၵမ်းၼႆႉ ၶဝ်မႃးႁိမ်ၵၼ်တိုၵ်းၵၼ်ၼိူဝ်လွႆၸိူဝ်းၼႆႉ မၼ်းပဵၼ်တီႈဢၼ်ၶဝ်မႃးႁိမ်ၽႅၼ်ႇလိၼ်ၵၼ်ၼေႃႈ တႃႇတေလႆႈဢုပ်ႉပိူင်ႇ ဢွင်ႈတီႈၶဝ်ၸိူဝ်းၼၼ်ႉၵူၺ်းၶႃႈ။ ၵွပ်ႈပိူဝ်ႈၼႆ ပေႃးဝူၼ်ႉမႃးလီၼႆလႄႈ လႆႈၶေႃးၶူမ်ၼႃႇၶႃႈ၊ ၶေႃးၶူမ်ၼႃႇ လႆႈမႆႈၸႂ်ၼႃႇၼေႃႈ၊ ၶေႃးၶူမ်မႆႈၸႂ်ၼႃႇ သေလၢႆၼေႃႈ။ ၼေႃႇတႅၼ်းၶိူဝ်းႁဝ်းၶဝ် ၵူၼ်းၼုမ်ႇႁဝ်းၶဝ် သိုၵ်းႁၢၼ်ႁဝ်းၶဝ် ဢၼ်လႆႈလူႉသုမ်းၵႂႃႇ တၢႆၵႂႃႇ ၼႂ်းပၢင်သိုၵ်း ၼႂ်းပၢင်တႆးတေႃႇတႆးတိုၵ်းၵၼ် တႆးတေႃႇတႆး မႃးႁဵတ်းတေႃႇၵၼ်ၼႆႉ တၢႆလႆႈတၢႆၵႂႃႇ ၸိူင်ႉၼၼ်ၵေႃႈ ႁဝ်းၶႃႈလီမႆႈၸႂ်ၶေႃးၶူမ်ၼႃႇၶႃႈ လီသေလၢႆလႃႇၶႃႈ ပီႈၼွင်ႉၶဝ်။ ၶႃႈၶႂ်ႈလၢတ်ႈၼႆႉတႄႉ မိူၼ်ၼင်ႇဝႃႈ သူၸဝ်ႈ တပ်ႉသိုၵ်းတႆးသွင်တပ်ႉၼေႃႈ ၶႅၼ်းတေႃႈ ၵိုတ်းတိုၵ်းၵၼ်သေၵမ်းၶႃႈ၊ ယႃႇပေတိုၵ်းၵၼ်ၶႃႈ၊ ယႃႇပေဢဝ်ၵၼ်တၢႆၶႃႈ။ မၼ်းမီးၽွၼ်းလီသင်ၶႃႈၼေႃႈ၊ မၼ်းမီးၽွၼ်းလီၶႃႈ။ တၢႆၵေႃႈ မိူၼ်ၼင်ႇဝႃႈ တၢႆပဵၼ်လၢႆလၢႆၵေႃႈ မၼ်းၸႂ်ႈတၢႆပုၼ်ႈၸၢဝ်းၶိူဝ်းတႆး၊ မၼ်းၸႂ်ႈဝႃႈ တၢႆပုၼ်ႈဝၢၼ်ႈမိူင်းတႆး။ ၶႃႈၶႂ်ႈၼေႃႈ ယွၼ်းထိုင်တႄႉတႄႉဝႃႈဝႃႈၶႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသွင်တပ်ႉ ဢွၼ်ၵၼ်ၵိုတ်းတိုၵ်းသေၵမ်းၶႃႈ။ ယႃႇပေတိုၵ်းၵၼ်ၶႃႈ၊ ၵိုတ်းတိုၵ်းၶႃႈ။ ၶႅၼ်းတေႃႈ ထူပ်းၵၼ်သေလႄႈ ဢုပ်ႇဢေႃးၵၼ်သေလႄႈၼေႃႈ ၶိုင်ပွင်ႁဵတ်းသၢင်ႈၶတ်းၸႂ် ႁႂ်ႈလႆႈပဵၼ်တပ်ႉသိုၵ်းတႆးဢၼ်လဵဝ် တပ်ႉသိုၵ်းမိူင်းတႆးဢၼ်လဵဝ်။ ပေႃးႁဝ်းၶႃႈပဵၼ်တပ်ႉသိုၵ်းတႆးဢၼ်လဵဝ်မႃး ပဵၼ်တပ်ႉသိုၵ်းမိူင်းတႆးဢၼ်လဵဝ်မႃး ဝႃႈၼႆလႄႈၼေႃႈ ႁဝ်းၶႃႈတေလႆႈဢိင်ၶႃႈ ႁဝ်းၶႃႈတေလႆႈပိုင်ႈၶႃႈ ႁဝ်းၶႃႈတေႁႅင်းယႂ်ႇမႃးၶႃႈၼေႃႈ။ ပိူၼ်ႈၵေႃႈ တေမႃးလူလၢႆၸွၵ်ႇၵႃႈႁဝ်းၶႃႈၶႃႈၼေႃႈ။ တေႃႈလဵဝ်ၼႆႉ ပိူၼ်ႈမႃးလူလၢႆႁဝ်းၶႃႈၼႃႇလူး၊ ပိူၼ်ႈမႃးပႄႉၵိၼ်ႁဝ်းၶႃႈ မႃးၸွၵ်ႇၵႃႈႁဝ်းၶႃႈလူး၊ ပိူၼ်ႈမႃးႁဝ်းၶႃႈပဵၼ်သင်ၼေႃႈ။ တူၺ်းၶႃႈလူး မိူဝ်ႈဝႃးၵူၺ်းၶႃႈ ၶႃႈလႆႈထွမ်ႇလႆႈငိၼ်းလႆႈႁၼ်ၼေႃႈ ႁူဝ်သိုၵ်းလူင်ၼေႃႈ တဢၢင်းၶဝ် ၵူၼ်းလွႆၶဝ် ဢွၵ်ႇမႃးဝႃႈ ၶဝ်ၼေႃႈ တပ်ႉသိုၵ်းတဢၢင်းၶဝ် ၵူၼ်းလွႆၶဝ်ၼၼ်ႉ ၶဝ်လႆႈတိုၵ်းၵၼ်တင်း RCSS မႃး မီးမႃး 5 ပီယဝ်ႉၶႃႈဝႃႈ၊ 5 ပီၶႃႈဝႃႈ။ တိုၵ်းမႃးႁဝ်ႈႁႅင်းၵေႃႈမီးၶႃႈဝႃႈ။ ၶဝ်ဢုပ်ႇဢေႃးၵၼ်ၵေႃႈဢမ်ႇလႆႈဝႃႈ။ ၶဝ်ဢုပ်ႇဢေႃးၵၼ် တႃႇတေၵိုတ်းတိုၵ်း တႃႇတေလႆႈငမ်းယဵၼ်ၼေႃႈ။ ၶဝ်ဢုပ်ႇၵၼ်ၵေႃႈဢမ်ႇလႆႈၼႆဝႃႈ။ ၵွပ်ႈပိူဝ်ႈၼႆလႄႈ ၶဝ်ၵေႃႈ မၼ်းၼႃႇဝႃႈ ၶဝ်တေလႆႈသိုပ်ႇလႆႈတိုၵ်းၵၼ်တင်း RCSS ၵႂႃႇ ၵွပ်ႈပိူဝ်ႈဢမ်ႇဢုပ်ႇၵၼ်လႆႈၼေႃႈ။ ဢၼ်ၼႆႉၵေႃႈ တူၺ်းၶႃႈၼေႃႈ ဢၼ်ၵူၼ်းလွႆၶဝ် တဢၢင်းၶဝ် သိုၵ်းတဢၢင်းၶဝ်ၵေႃႈ ၶိုၼ်ႈမႃးလၢတ်ႈၸိူင်ႉၼႆ။ ႁဝ်းၶႃႈ တပ်ႉသိုၵ်းတႆး ၸိုင်ႈတႆးသွင်တပ်ႉ ပေႃးႁဝ်းၶႃႈၽွမ်ႉၵၼ် ပဵၼ်ဢၼ်လဵဝ်ၵၼ်မႃးၼႆ ၽႂ်တေမႃးႁတ်းလူလၢႆႁဝ်းၶႃႈၶႃႈလႃႇ၊ ၽႂ်တေမႃးႁတ်း ဢထၢင်ႇလဵၵ်းၼိူဝ်ႁဝ်းၼေႃႈ မႃးၸေႃႇၵႃးလူလၢႆႁဝ်းၶႃႈၶႃႈလႃႇ။ ပေႃးတပ်ႉသိုၵ်းတႆး တပ်ႉသိုၵ်းမိူင်းတႆးႁဝ်းသွင်တပ်ႉၽွမ်ႉၵၼ် ႁႅင်းယႂ်ႇမႃး ႁဝ်းၶႃႈဢမ်ႇၵူဝ်ၽႂ်ၶႃႈ၊ ႁဝ်းၶႃႈဢမ်ႇၵူဝ်ၽႂ်။ ပေႃးႁဝ်းမီးႁႅင်း ႁဝ်းဢမ်ႇၵူဝ်ၽႂ်။ ပေႃးႁဝ်းတႅၵ်ႇယၢႆႈၵၼ် ႁဝ်းဢမ်ႇမီးႁႅင်း ႁဝ်းလူဝ်ႇၵူဝ်ပိူၼ်ႈဢေႃႈ ၵမ်းၼႆႉၼေႃႈ။ ပိူၼ်ႈတေမႃးပႄႉၵိၼ်ႁဝ်း။ ၵမ်းၼႆႉ ဢၼ်ၶႃႈၶႂ်ႈလၢတ်ႈၼႆႉ တပ်ႉသိုၵ်းတႆးႁဝ်းၶႃႈသွင်တပ်ႉ တပ်ႉသိုၵ်းၸိုင်ႈတႆးသွင်တပ်ႉ ၶႅၼ်းတေႃႈ ဢုပ်ႇဢူဝ်းၵၼ်သေလႄႈ ၽွမ်ႉလွမ်ႉၽွမ်ႉၵၼ် ႁႂ်ႈလႆႈပဵၼ်ဢၼ်လဵဝ်မႃးၼေႃႈ။ ၵိုတ်းတိုၵ်းသေၵမ်းၶႃႈ၊ ယႃႇပေတိုၵ်းၵၼ်ၶႃႈယဝ်ႉ၊ တႆးတေႃႇတႆး ယႃႇပေဢဝ်ၵၼ်တၢႆၶႃႈယဝ်ႉၼေႃႈ။ ယႃႇပေႁဵတ်းႁႂ်ႈ ၵူၼ်းမိူင်းတႆးႁဝ်းၶႃႈ လႆႈတုၵ်ႉၶ တိူဝ်ႉမၢတ်ႇၵႃႈ လႆႈပၢႆႈၽေး ဢမ်ႇမီးၶဝ်ႈၵိၼ် ဢမ်ႇမီးတီႈယူႇတီႈသဝ်း ၸိူင်ႉၼၼ်ၶႃႈ။ ဢေႃႈၶႃႈ ယိၼ်းလီၶႃႈ ပီႈၼွင်ႉတႆးႁဝ်းၶႃႈတင်းသဵင်ႈၼေႃႈ။ ႁႂ်ႈၵတ်းယဵၼ် ႁႂ်ႈမိူင်းတႆးၵတ်းယဵၼ်ၶႃႈၼေႃႈ။ ႁႂ်ႈလွတ်ႈၽေးၶဵၼ် လိူဝ်တွၼ်းသေပိူၼ်ႈၶႃႈ။ ႁႂ်ႈလွတ်ႈမႅင်းယေႃးၵႃႇ ၶူဝ်ႇရူဝ်ႇၼႃႇဝၢႆႇရၢတ်ႉ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆၶႃႈ။ ၶႂ်ႈယွၼ်းသူးၽၢၵ်ႇထိုင် ပီႈၼွင်ႉတႆးႁဝ်းၶႃႈ တင်းသဵင်ႈတင်းမူတ်းၶႃႈ။ ယိၼ်းလီၶႃႈ။ မႂ်ႇသုင်ၶႃႈ။